ဢဝ်ဝီႇတီႇဢူဝ်ႇၼႂ်း တိၵ်ႉတွၵ်ႉ ဢွၵ်ႇမႃး ယႃႇပေႁႂ်ႈမၼ်းမီးလၢႆးၼမ်ႉ တိၵ်ႉတွၵ်ႉ ၸိူင်ႉၼႆၼႆၶႃႈၼေႃႈ။ မိူဝ်ႈၼႆႉ သႅင်မူဝ်တေမႃးသွၼ်ၶႃႈ ႁဵတ်းငၢႆႈငၢႆႈ ႁဵတ်းၵႂႃႇၸွမ်းသႅင်မူဝ်ၶႃႈၼႃႈ။ ၵွၼ်ႇတေၵႂႃႇႁဵတ်းၼႆၵေႃႈ တႆးၵေႃႉႁဝ်း လူဝ်ႇလႆႈလူတ်ႇဢႅပ်ႉဢၼ်ၼႆႉမႃးၵွၼ်ႇၼႆၶႃႈၼေႃႈ။ ၵွၼ်ႇတေၵႂႃႇလူတ်ႇၼႆၵေႃႈ ယႃႇပေလိုမ်းသျႄးၶလိပ်ႉၼႆႉဝႆႉၵွၼ်ႇၼႆၶႃႈၼေႃႈ။ ပေႃးၵမ်းၵူဝ်မၼ်းႁၢႆၼႆၶႃႈ သျႄးၵႂႃႇဝႆႉၼႃႈၾဵတ်ႉတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၵွၼ်ႇၼႆၶႃႈ။ တူၺ်းလီလီၶႃႈၼႃႈ တႅမ်ႈၵႂႃႇဝႃႈ တၢဝ်းလူတ်ႇ တိၵ်ႉတွၵ်ႉ ၼႆၶႃႈၼေႃႈ။ မၼ်းတေၶိုၼ်ႈမႃးလၢႆဢၼ်ၼႆၶႃႈၼေႃႈ။ တူၺ်းလိၵ်ႈမၼ်းလီလီ ဢဝ်ပဵၼ်တူဝ်ၼႆႉ ဢႅပ်ႉတူဝ်ၼႆႉၶႃႈၼႃႈ။ ယဝ်ႉၵေႃႈ ဢွၵ်ႇၵႂႃႇလူတ်ႇဢႅပ်ႉ ပေႃးလူတ်ႇဢႅပ်ႉမႃးလႄႈ ယဝ်ႉၵေႃႈ မႃးၶႃႈ သႅင်မူဝ်တေဢွၼ်ၵႂႃႇႁဵတ်းၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶဝ်ႈမႃးၼႂ်း တိၵ်ႉတွၵ်ႉ မႃးႁႃဝီႇတီႇဢူဝ်ႇဢၼ်ႁဝ်းလူဝ်ႇၼၼ်ႉၼႆၶႃႈၼေႃႈ။ ၵူတ်းတီႈၼႆႈၶႃႈၼႃႈ ၶำว่า แชร์ ၶႃႈ။ ၵူတ်းၶဝ်ႈမႃးသျႄး ၶำว่า คัดลอกลิงก์ တီႈၼႆႈၶႃႈၼႃႈ။ ပေႃးယဝ်ႉၵေႃႈ မၼ်းတေၶိုၼ်ႈတၢင်းၼိူဝ်ၼႆႉဝႃႈ คัดลอกลิงก์ ယဝ်ႉၼႆၶႃႈ။ ပေႃးယဝ်ႉၵေႃႈ ၵႂႃႇၼႂ်းဢႅပ်ႉဢၼ်တီႈႁဝ်းၵႂႃႇလူတ်ႇမႃးမိူဝ်ႈၵႆႈၼႆႉၶႃႈၼႃႈ။ ဢႅပ်ႉတူဝ်ၼႆႉၶႃႈၼႃႈ ၵူတ်းၶဝ်ႈၵႂႃႇၶႃႈ။